เป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยสำนักประชาสัมพันธ์เขต 3 กรมประชาสัมพันธ์ บางคนเมื่ออยู่หลังพวงมาลัย ก็กลายเป็นเสียงนักซิ่งทันที ขับรถต้องเหยียบให้มิด ต้องเร็วกว่าใคร แต่ยิ่งขับเร็ว อุบัติเหตุก็เกิดขึ้นได้เร็ว เพียงเสี้ยววินาที การขับรถเร็วเกินกว่ากฎหมายกำหนด ก่อให้เกิดอุบัติเหตุทางท้องถนน มีผู้บาดเจ็บและเสียชีวิตเป็นอันดับต้นๆ ในแต่ละปี เพื่อความปลอดภัยของตัวคุณเอง และผู้ที่ใช้รถใช้ถนนร่วมกับคุณ ขับช้าๆ แต่ถึงที่หมายชัวร์กันเถอะครับ รู้รับปรับตัว ฟื้นเร็วทั่วอย่างยั่งยืน ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ หน้าฝนทีไรแถวบ้านหนูดินถล่มทุกปี คุณครูมีวิธีเตรียมพร้อมรับมือเมื่อเกิดดินถล่ม บอกให้หนูรู้ได้ไหมคะ ได้สิครับนักเรียน ดินถล่มเป็นภัยธรรมชาติที่มักเกิดคู่กับน้ำป่าไหลหลาก ถ้าเกิดฝนตกหนักนานกว่า 6 ชั่วโมง น้ำในแม่น้ำและลำห้วยจะเพิ่มสูงขึ้นอย่างรวดเร็ว น้ำจะมีสีขุ่นมากกว่าปกติ ดังนั้นเราต้องสังเกตความผิดปกติ หมั่นติดตามข้อมูลสภาพอากาศและประกาศเตือนภัย สำรวจสภาพความเสี่ยงของพื้นที่ วางแผนและศึกษาทางหนีภัย เอ๊ะ แล้วถ้าเกิดดินถล่มขึ้นจริงๆ เราต้องทำยังไงบ้างคะคุณครู ถ้าเกิดดินถล่ม เราก็ต้องรีบอพยพไปตามเส้นทางที่ปลอดภัย ให้ห่างจากแนวการไหลของดิน 2 ถึง 5 กิโลเมตรนะครับ อย่าอยู่ใกล้ลำน้ำ เพราะอาจได้รับอันตรายจากหิน หรือต้นไม้ที่ไหลมาตามน้ำ เลี่ยงการใช้เส้นทางที่เกิดดินถล่ม หรือกระแสน้ำไหลเชี่ยว หากพลัดตกน้ำ ให้หาต้นไม้ใหญ่ยึดเกาะ และปีนให้พ้นน้ำ ห้ามว่ายน้ำหนีเด็ดขาด เพราะร่างกายอาจกระแทกกับหิน หรือซากต้นไม้นะครับนักเรียน เข้าใจแล้วค่ะคุณครู หนูจะจดจำที่ครูสอน เมื่อภัยมาถึง หนูจะได้ปลอดภัยค่ะ รู้ไว้ก่อนภัยมาถึง ด้วยความปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ การล่อลวง บังคับ ขู่เข็ญ กักขัง ผู้หญิงหรือเด็ก เพื่อการค้าประเวณี ใช้แรงงานเยี่ยงทาส หรือเป็นขอทาน ล้วนแต่เข้าข่ายความผิดฐานค้ามนุษย์ พบเห็นเบาะแสการกระทำผิดค้ามนุษย์ แจ้งสายด่วนศูนย์ดำรงธรรม 1567 ตลอด 24 ชั่วโมง ด้วยความปรารถนาดีจากกระทรวงมหาดไทย และมูลนิธิ World Childhood Foundation ในสมเด็จพระราชินีซิลเวียแห่งสวีเดน ၸွမ်းၼင်ႇ ပိူင်ပဵၼ် ၼႂ်းမိူင်းၵူၼ်း ဢၼ်ၸဝ်ႈမႄႈ လႆႈမုင်ႈမွင်း တီႈလုၵ်ႈလၢင်းၼၼ်ႉ မီးယူႇသၢမ်ပိူင်။ ယၢမ်းတေထဝ်ႈ မွင်းၵိူဝ်း မိူဝ်ႈလုမ်းလႃး၊ ယၢမ်းပဵၼ်ၶိၼ်း မွင်းၵိူဝ်း မိူဝ်ႈယူတ်းယႃ၊ ၽိူဝ်ႇထိုင်တႃတေတၢႆ သၢႆၸႂ်ၽႃႈ မွင်းလုၵ်ႈၸွႆႈ ပိၵ်ႉတႃ မိူဝ်ႈလိုမ်းမိူင်း။ ပီႈၼွင်ႉၶဝ် ထႅင်ႈၵမ်း မူၼ်ႈ မႂ်ႇသုင်ၶႃႈၼႃႈ မူၼ်ႈၼႃႈ။ ယႃႇပေၵူဝ်ၶဝ်ၼႃႈ။ မၼ်းပႆႇတွၼ်ႈႁွင်ႉၼိုင်ႈထီႇသေပွၵ်ႈၶႃႈၼေႃႈ။ ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ႁူပ်ႉထူပ်းၸွမ်းပီႈၼွင်ႉႁဝ်းၶဝ် ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်းၵၢင်ၼႂ် 10 ထိုင် 11 မူင်းၵၢင်ၶမ်ႈ ယူႇပဵၼ်ဢူၺ်းၵေႃႉ ဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၸွမ်းၵၼ် တင်းၶႃႈႁဝ်း မူဝ်ၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းဢင်းၵၢၼ်းထီႉ 2 လိူၼ် 10 ပီၶရိတ်ႉ 2024 ပီတႆး 2118 ပီၵေႃးၸႃႇ 1386 ၶု ပဵၼ်လိူၼ် 10 လပ်းၼႆၶႃႈ။ မိူဝ်ႈၼႆႉၵေႃႈ လႆႈပဵၼ်ဝၼ်းသိၼ်ဝၼ်းထမ်း ယဝ်ႉၵေႃႈ ပိူၼ်ႈၵမ်း တေလႆႈႁၼ်ဝႃႈ ဢၢပ်ႇၼမ်ႉမႆႈပီၵၼ် ၸွင်ႇၸႂ်ႈၶႃႈ ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ဢေႃႈ ၵေႃႈၸိူင်ႉႁိုဝ်ၵေႃႈလီၶႃႈ ပဵၼ်ဝၼ်းသိၼ်ဝၼ်းထမ်းထႅင်ႈၼိုင်ႈဢၼ်ၼႆၵေႃႈ ႁႂ်ႈႁဝ်းၶႃႈ ၵူႈဝၼ်းဝၼ်းၼၼ်ႉ ႁႂ်ႈမီးၸႂ်သမႃႇထိတင်ႈမၼ်ႈ ၶိုင်ပွင်ႁဵတ်းသၢင်ႈၼႃႈၵၢၼ် ႁႂ်ႈလီသေဢွၼ်တၢင်းသေၵဝ်ႇၵၼ် ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈဝႃးဝၢႆးဝၼ်းၼၼ်ႉၼႆၶႃႈ ႁဵတ်းႁႂ်ႈၾူၼ်တူၵ်းလူင်းမႃးႁၢဝ်ႈႁႅင်းသေ မၼ်းတူၵ်းမႃးလၢႆဝၼ်းၶႃႈ ယဝ်ႉၵေႃႈ ၼမ်ႉၵိုင်ႉၵၢင်ႉ လုၵ်ႉထူမ်ႈသႂ်ႇတၢင်းမိူင်းၵဵင်းႁၢႆး တၢင်းၼၢင်းလႄး ပၢၼ်ႇတူႇ ၸဵမ်ၸိူဝ်းၼႆႉၶႃႈ ပီႈၼွင်ႉႁဝ်းၶဝ် တၢင်းထႃႈၶဝ်ပၢၵ်ႇ ၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ ႁဵတ်းႁႂ်ႈၼမ်ႉၶိုၼ်ႈသုင် ၵိုင်ႉၵၢင်ႉၶိုၼ်ႈသုင်သေ တၢင်းၼႃႈၸၼ်ႉၸွမ်ရၢတ်ႉၶျၽၢတ်ႉၵဵင်းႁၢႆး ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၽေးၵိုင်ႉၵၢင်ႉသၽႃႇဝ ဢၼ်ၵိုင်ႉၵၢင်ႉပေႃႇၽုတ်းမီးမႃးပဵၼ်မႃး ယဝ်ႉၵေႃႈ ဢမ်ႇမီးၽွင်ႈ ၵိုင်ႉၵၢင်ႉပဵၼ်သေ ၼမ်ႉၵေႃႈဢိူဝ်ႇထူမ်ႈႁိူၼ်းၵူၼ်းဝၢၼ်ႈ ၸဵမ်ၸိူဝ်းၼႆႉၶႃႈၼေႃႈ။ လွင်ႈတၢင်းဢၼ်ၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉ ဢၼ်ပဵၼ်မႃးၼႂ်းၶၢဝ်းၾူၼ် ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ သဵၼ်ႈတၢင်းသၢႆတၢင်း မိူၼ်ၼင်ႇတၢင်း တေလုၵ်ႉတၢင်းမႄႈၸၼ် ၵႂႃႇတၢင်းတႃႈတွၼ်း တႃႈတွၼ်းတေမႃးတၢင်းမႄႈၸၼ် တၢင်းၵိဝ်ႇသတၢႆး ၸဵမ်ၸိူဝ်းၼႆႉၼၼ်ႉ တႃႇလဵဝ် ပိူၼ်ႈတိုၵ်ႉဢိုတ်းႁပ်ႉဝႆႉ ဢမ်ႇပႆႇၸၢင်ႈၵႂႃႇမႃး ယွၼ်ႉပိူဝ်ႈဝႃႈ လိၼ်မၼ်းယုတ်ႈၼႆၶႃႈ ၸွမ်းသဵၼ်ႈတၢင်းသၢႆတၢင်းၶႃႈၼေႃႈ ဢမ်ႇၸၢင်ႈၵႂႃႇမႃးၼႆ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶဝ် တေၵႂႃႇတႃႈလႂ် ပႆတၢင်းတၢင်းလႂ်ၼႆၵေႃႈ ထုၵ်ႇလီလႆႈထွမ်ႇၶၢဝ်ႇငၢဝ်းၵၼ်ၸွမ်းၼႆ ၼႆၶႃႈ။ ၸႂ်သႂ်ႇႁႅင်း ဢဝ်မႃးၾၢၵ်ႇတွၼ်ႈတိုဝ်ႉထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆယဝ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ထႅင်ႈဢၼ်ၼိုင်ႈၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ မႃးတူၺ်းထႅင်ႈၼႆၶႃႈ ပီႈၼွင်ႉႁဝ်းၶဝ် မိူၼ်ၼင်ႇတၢင်းၸႄႈတွၼ်ႈ သဵၼ်ႈတၢင်းၵဵင်းမႂ်ႇၼႆႉၵေႃႈ မိူၼ်ၵၼ်ၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ပိူၼ်ႈၵေႃႈယွၼ်းပိုၼ်ၽၢဝ်ႇဝႆႉပၼ်ၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ပိူၼ်ႈၵေႃႈယင်းပိုၼ်ၽၢဝ်ႇဝႆႉပၼ်ထႅင်ႈၼႆၼၼ်ႉၶႃႈ သဵၼ်ႈတၢင်းၵႂႃႇတၢင်းလႂ်ၼႆၼၼ်ႉၶႃႈၼႃႇၼေႃႈ ဢၼ်တီႈပိူၼ်ႈတေ တွၼ်ႈတႃႇၽၢႆႇသဵၼ်ႈတၢင်းသၢႆတၢင်း ပိူၼ်ႈၵေႃႈမႃးပိုၼ်ၽၢဝ်ႇပၼ်ဝႃႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၼႂ်းဝၼ်းထီႉ 2 9 မူင်း တေႃႇထိုင် 5 မူင်းႁူဝ်ၶမ်ႈၼၼ်ႉၼႆၶႃႈ သင်ပီႈၼွင်ႉၶဝ်တေၵႂႃႇတၢင်းတၢင်းၽႄ ဢမ်ႇၼၼ်ၵေႃႈ သီႇယႅၵ်ႈလူမ်းၶျူၵ်ႈၼၼ်ႉၼႆၶႃႈ ပိူၼ်ႈတေမီးၵၢၼ်တိတ်းတင်ႈသဝ်ၾႆး ဢၼ်ယႂ်ႇၼႆၶႃႈ ၼႂ်းသဵၼ်ႈတၢင်းၵၢင် သဵၼ်ႈတၢင်းသၢႆတၢင်းသၢမ်တူၼ်ႈၶႃႈ ၵေႃႈတေမီးလွင်ႈပိၵ်ႉသဵၼ်ႈတၢင်းသၢႆတၢင်း သွင်ၶျွင်ႈတၢင်းၼႆၶႃႈ ၽၢႆႇၶႂႃၼႆၶႃႈ ၽၢႆႇၶႂႃလူမ်းၶျူၵ်ႈၵႂႃႇတၢင်းယႅၵ်ႈၼွင်ၸွမ်းၼၼ်ႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ သဵၼ်ႈတၢင်းတေၵပ်ႉၵိၼ်းဢိတ်းဢွၼ်ႇၼိုင်ႈ ပီႈၼွင်ႉၶဝ်တေၵႂႃႇတၢင်းၼၼ်ႉၼႆၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၵႂႃႇသဵၼ်ႈတၢင်းတၢင်ႇတၢင်းၵေႃႈတေလီၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၶၢဝ်းယၢမ်း 10 မူင်းၼႆႉ ၽၢႆႇတၢင်း อบต. ၵဵင်းလၢဝ်ၶဝ် ၾၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉၶဝ် ဢၼ်ယူႇၸွမ်းၼမ်ႉပိင်းၶႃႈ ႁႂ်ႈႁၢင်ႈႁႅၼ်းဢဝ်ၶူဝ်းၶွင်ၶိုၼ်ႈဝႆႉတီႈသုင် ႁႄႉၵင်ႈလွင်ႈၼမ်ႉထူမ်ႈၼမ်ႉၼွင်းမႃးၼႆၶႃႈ။ ဝၢႆးသေၾူၼ်တူၵ်းလူင်းမႃး ၼမ်ႉပိင်းၵေႃႈၽိူမ်ႈသုင်ၶိုၼ်ႈမႃးၼႆၶႃႈ။ ၼႂ်းဝၼ်းထီႉ 2 လိူၼ် 10 2027 ၼႆႉၶႃႈၼႃႇ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈထုၵ်ႇလီလႆႈဝႆႉၾၢင်ႉၵၼ်ၸွမ်းၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လွင်ႈတၢင်းတႃႇတေၵဵပ်းၶူဝ်းၵဵပ်းလဵင်းဝႆႉတီႈသုင်ဝႃႈ ၵူဝ်ၸၢင်ႈၺႃးၼမ်ႉထူမ်ႈၼမ်ႉပႃႇမႃး ၸဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီဝႆႉၾၢင်ႉထႅင်ႈၼိုင်ႈဢၼ်ၶႃႈ ပီႈၼွင်ႉႁဝ်းၶဝ်။ မႃးတူၺ်းထႅင်ႈၼႆၶႃႈ ပီႈၼွင်ႉႁဝ်းၶဝ် ၵဵဝ်ႇၵပ်းလူၺ်ႈလွင်ႈ မိူဝ်ႈဝႃးပဵၼ်ဝၼ်းထီႉ 1 တႄႇလိူၼ် 1 မႃးၵေႃႈ ပေႃးပဵၼ်လွင်ႈဢၼ်ႁဵတ်းႁႂ်ႈႁၢႆႉ လွင်ႈႁူၵ်းႁၢႆႉ လွင်ႈမွင်ၸႂ်ၵၼ် ဢမ်ႇဝႃႈတေပဵၼ်ၽေးၼမ်ႉထူမ်ႈၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈ လုၵ်ႈဢွၼ်ႇႁူင်းႁဵၼ်း တီႈႁူင်းႁဵၼ်းဝတ်ႉၶဝ်ၽယႃးသင်ႇၶရၢမ်းၼႆၶႃႈ ၸႄႈတၢင်းမိူင်းလၢၼ်ႉသၵ်ႉ ၸႄႈတွၼ်ႈဢုထႆးထႃးၼီးၶႃႈ ပဵၼ်ၽေးၵိုင်ႉၵၢင်ႉၼႆၶႃႈ။ လႄႈၵေႃႈ ၵိုင်ႉၵၢင်ႉသေ ႁဵတ်းႁႂ်ႈမီးၵူၼ်းလူႉသုမ်းဢသၢၵ်ႈသၢႆၸႂ်တင်းၼမ်။ ၼႂ်းၼၼ်ႉသမ်ႉ ပဵၼ်ၽႂ်လႃႇ ပဵၼ်ၶူးသွၼ် လႄႈ လုၵ်ႈဢွၼ်ႇႁူင်းႁဵၼ်းၼႆၶႃႈ။ တင်းမူတ်းၵေႃႈ တေမီးယူႇ 20 ပၢႆ ဢၼ်လႆႈလူႉသုမ်းၵႂႃႇ။ ၼႂ်းလူတ်ႉၵႃးၼၼ်ႉ တေယူႇ 40 ပၢႆၵေႃႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၶၢဝ်းယၢမ်း 9 မူင်းၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ ၾဵတ်ႉသ်ပုၵ်ႉႁူင်းႁဵၼ်းၼႆၶႃႈၼေႃႈ တီႈဝတ်ႉၶဝ်ၽယႃးသင်ႇၶရၢမ်း လၢၼ်ႉသၵ်ႉ ၸႄႈတွၼ်ႈဢုထႆးထႃးၼီးၼၼ်ႉ လၢတ်ႈဝႆႉဝႃႈ ဢွၼ်လုၵ်ႈဢွၼ်ႇႁူင်းႁဵၼ်း ၵႂႃႇဢႅဝ်ႇလႄႇ တီႈဝတ်ႉၽြႃးသီသၼ်ၽဵတ်ႉၶႃႈ ၸႄႈတွၼ်ႈၽြႃးၼၶွၼ်းသီဢယုတ်ႉထယႃး။ ဝၢႆးၼၼ်ႉမႃးၵေႃႈ တေၶဝ်ႈၵႂႃႇတူၺ်း တီႈၵၢၼ်ၾႆးၾႃႉသုၼ်ႇၽူႇမိၽၢၵ်ႈ တီႈတၢင်းပၢင်ၵရူၺ်း ၸႄႈတွၼ်ႈၼူၼ်းထပူႇရီႇၶႃႈ ပီႈၼွင်ႉႁဝ်းၶဝ်။ ၶၢဝ်းယၢမ်း 12 မူင်းပၢႆ 8 မိၼိတ်ႉၼၼ်ႉၼႆၵေႃႈ ၵၢင်ဝၼ်းၼၼ်ႉၶႃႈၼႃႇၼေႃႈ ပဵၼ်ၽေးၵိုင်ႉၵၢင်ႉၶႃႈ ပီႈၼွင်ႉႁဝ်းၶဝ်။ လူတ်ႉၵႃး ပဵၼ်ၾႆးမႆႈၼႆၶႃႈ တီႈၼႃႈသီႇရၢင်ႇသိတ်ႉၼႆၶႃႈ ၽၢႆႇတၢင်းႁိမ်းသဵၼ်ႈတၢင်းၽႁုၼ်ႇယူဝ်းထိၼ်း 72 ၼႆၶႃႈ သဵၼ်ႈတၢင်းထၼူၼ်ႇဝိၽႃးဝတီး တၢင်းၶႃၶဝ်ႈ ၵေႃႈပဵၼ်ၽိူင်းမႆႈ ၾႆးမႆႈၵိုင်ႉၵၢင်ႉ ပဵၼ်ၵႂႃႇမွၵ်ႈ 4-5 မိၼိတ်ႉၼႆၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်း 12 မူင်းပၢႆ 22 မိၼိတ်ႉ ၸဝ်ႈၼႃႈတီႈၶဝ်ၵေႃႈ လႆႈၵႂႃႇဢွင်ႈတီႈ ပဵၼ်ၽေးၵိုင်ႉၵၢင်ႉၼၼ်ႉသေၼႆၶႃႈ။ ၸႂ်ႉၶၢဝ်းယၢမ်းမွၵ်ႈ 40 မိၼိတ်ႉ ၸင်ႇၵွႆႈႁဵတ်းႁႂ်ႈၾႆးမွတ်ႇလႆႈၶႃႈ။ ၶၢဝ်းယၢမ်း 2 မူင်းပၢႆ 28 ၼၼ်ႉၼႆၶႃႈၼေႃႈ ၼႃႇယူၵ်ႉ ၽႄႇထွင်ႇထၢၼ်ႇ ၶျိၼ်ႇၼဝတ်ႉ ၼၼ်ႉၼႆၵေႃႈ လႆႈႁပ်ႉႁူႉသေ ယဝ်ႉၵေႃႈ သင်ႇၵၢၼ်ၵႂႃႇ ၵႅမ်ၽူႈၵွၼ်း ၵႅမ်ၸွမ်ၽွင်းလူင်ၼၼ်ႉၼႆၶႃႈ။ ယဝ်ႉၵေႃႈ လူင်းပိုၼ်ႉတီႈၵႂႃႇတူၺ်း ဢွင်ႈတီႈပဵၼ်ၽေးၵိုင်ႉၵၢင်ႉၼၼ်ႉ ၵမ်းလဵဝ်ၶႃႈ။ ပေႃႈမႄႈပီႈၼွင်ႉၶဝ် ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼၼ်ႉၼႆၶႃႈ ၸင်ႇၵွႆႈလႆႈႁပ်ႉႁူႉၶႃႈဝႃႈ ပီႈၼွင်ႉၶဝ်ဝႃႈ မီးၶူးသွၼ်သၢမ်ၵေႃႉ လႄႈ လုၵ်ႈဢွၼ်ႇႁူင်းႁဵၼ်းထႅင်ႈ 20 ပၢႆၶႃႈၼေႃႈ ပီႈၼွင်ႉၶဝ်ၶႃႈ လႆႈလူႉသုမ်းဢသၢၵ်ႈသၢႆၸႂ်ၵႂႃႇ ၼႂ်းၵွင်လူတ်ႉၾႆးမႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ လႆႈဢွၵ်ႇမႃး ၶူးၸွႆႈထႅမ်မႃးလႆႈ 10 ပၢႆၼႆၶႃႈ။ လွင်ႈတၢင်းၸိူဝ်းၼႆႉၼၼ်ႉ ၽၢႆႇၸဝ်ႈၼႃႈတီႈ ဢၼ်ၵဵဝ်ႇၶွင်ႈ လႄႈ လၢႆလၢႆၾၢႆႇၶဝ် ပိူၼ်ႈၵေႃႈလႆႈဢဝ် ႁၢင်ႈႁႅၼ်းဝႆႉပၼ် ဢွင်ႈတီႈ တွၼ်ႈတႃႇပေႃႈမႄႈလုၵ်ႈဢွၼ်ႇ ဢၼ်လူႉသဵင်ႈသၢႆၸႂ်ၼၼ်ႉၶႃႈၼေႃႈ။ လႆႈၵႂႃႇႁၢင်ႈႁႅၼ်းဝႆႉပၼ်ႁေ ယဝ်ႉၵေႃႈ ႁၢမ်ႈႁႂ်ႈၼၵ်ႉၶၢဝ်ႇၶဝ် ၵႂႃႇတွင်ႈထၢမ် ဢၼ်တေတုမ်ႉတိူဝ်ႉ ၽၢႆႇပၢႆးၸႂ် ၵေႃႉပဵၼ်ပေႃႈပဵၼ်မႄႈ ဢၼ်လႆႈလူႉသုမ်းလုၵ်ႈလၢင်းၵႂႃႇၼၼ်ႉၼႆၶႃႈ။ လွင်ႈတၢင်းၸိူဝ်းၼႆႉၶႃႈၼေႃႈ ႁဵတ်းႁႂ်ႈႁၼ်ထိုင်ဝႃႈ ၵၢင်ၸႂ်မၢၵ်ႇႁူဝ်ၸႂ် ၵေႃႉပဵၼ်မႄႈ ၵေႃႉပဵၼ်ပီႈ ၵေႃႉပဵၼ်ၼွင်ႉ ၵေႃႉပဵၼ်ပေႃႈမႄႈ ၸိူဝ်းၼႆႉၶႃႈၼေႃႈ မၼ်းတေၸဵပ်းၵႅၼ်ႇမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ယွၼ်ႉပိူဝ်ႈဝႃႈ ဢၼ်ၼႆႉၵေႃႈ မီးယူႇ လူတ်ႉပတ်ႉသၢမ်လမ်းၼၼ်ႉၶႃႈၼႃႇၼေႃႈ။ လူတ်ႉပတ်ႉသၢမ်လမ်း လမ်းထီႉသွင် ပဵၼ်ၽေးမၢၵ်ႇယၢင်မၼ်းတႅၵ်ႇ ယဝ်ႉၵေႃႈ သမ်ႉပဵၼ်လူတ်ႉၵႅတ်ႉၼၼ်ႉၶႃႈၼႃႇ။ ပေႃးပဵၼ်လူတ်ႉၵႅတ်ႉယဝ်ႉႁေၵေႃႈ ၵမ်းၼႆႉ ၾႆးၵေႃႈလုၵ်ႉမႃး ပေႃးလုၵ်ႉမႃးၼႆၵေႃႈ ပိုတ်ႇဢွင်ႈတီႈၽၵ်းတူမၼ်းၼၼ်ႉၼႆၵေႃႈ သမ်ႉၾႆးလုၵ်ႉလၢမ်းမႆႈၶႃႈၼႃႇၼေႃႈ။ ဢမ်ႇၸၢင်ႈဢွၵ်ႇမႃး လုၵ်ႈဢွၼ်ႇၵေႃႈ တေႃႇတေဢွၵ်ႇမႃးလႆႈ 10 ပၢႆ ၵိုတ်းဝႆႉထႅင်ႈ တင်းၼမ်တင်းလၢႆ ၶူးသွၼ်ၵေႃႈ လႆႈတဵမ်ထီႈ တွၼ်ႈတႃႇၼႃႈၵၢၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈၵုင်ႇမုၼ် လီယုၵ်ႉယွင်ႈၵုင်ႇမုၼ် ၵေႃႉဢၼ်ပဵၼ်ၶူးသွၼ် ဢၼ်ယူႇၸွမ်းၼႂ်းလူတ်ႉၵႃးၼၼ်ႉ တႄႉတႄႉဝႃႈဝႃႈၼႆၼၼ်ႉၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ႁဝ်းၶႃႈ ယဝ်ႉၵေႃႈ ၽၢႆႇၵရသူင်းသိုၵ်းသႃထိၵၢၼ်ၼႆၶႃႈ ၽၢႆႇပၢႆးပိင်ႇၺႃႇၶဝ်ၼၼ်ႉၼႆၵေႃႈ လႆႈလၢတ်ႈဝႆႉ ဝၼ်းထီႉ 2 3 4 3 ဝၼ်းၼႆႉၼႆၶႃႈ ႁႂ်ႈၶူးသွၼ် မေႃသွၼ်ၶဝ်ၼႆၶႃႈ လူဝ်ႇသႂ်ႇသိူဝ်ႈၶူဝ်းသီလမ် ဢမ်ႇၼၼ်ၵေႃႈ သႂ်ႇမၢႆမိၵ်ႈသီလမ်ဝႆႉၼႆၶႃႈ တွၼ်ႈတႃႇတေဝႆႉလွင်ႈတမ်ႇၼွႆႉမွင်ၸႂ် ၵေႃႉဢၼ်ပဵၼ်လုၵ်ႈဢွၼ်ႇ လႄႈ ၶူးသွၼ် ဢၼ်လႆႈလူႉသုမ်းဢသၢၵ်ႈသၢႆၸႂ်ၵႂႃႇ တေပဵၼ်ၽေးၵိုင်ႉၵၢင်ႉ တီႈလူတ်ႉၵႃးၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼႃႇ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼၼ်ႉ ၽၢႆႇၵူတ်ႇထတ်းတူၺ်း လၵ်းထၢၼ်သၢၵ်ႈသေႇၼၼ်ႉၼႆၶႃႈ ပိူၼ်ႈၵေႃႈတိုၵ်ႉၵူတ်ႇၸႅတ်ႈတူၺ်း DNA ယူႇၼၼ်ႉၶႃႈၼႃႇ။ ယဝ်ႉၵေႃႈ ၵေႃႉပဵၼ်ပေႃႈပဵၼ်မႄႈၸွမ်းၼၼ်ႉၶႃႈၼႃႇၼေႃႈ ၼင်ႇႁိုဝ်ပေႃးတေၵႂႃႇတူၺ်းဝႃႈ ၵူၼ်းလုၵ်ႈဢွၼ်ႇဢၼ်လူႉသုမ်းၵႂႃႇၼၼ်ႉ မၼ်းပဵၼ်ၵေႃႉလႂ် ၼင်ႇႁိုဝ် ပိူၼ်ႈၵေႃႈတေႁၢင်ႈႁႅၼ်းဝႆႉ လူတ်ႉၵႃးထႅင်ႈ 23 လမ်း တွၼ်ႈတႃႇတေသူင်ႇပွၵ်ႈမိူဝ်း ဢၼ်တူဝ်တၢႆၶၢပ်ႈတူဝ်ၼႆႉၼႆၶႃႈ မိူဝ်းသူင်ႇပွၵ်ႈမိူဝ်းၶိုၼ်း ႁဵတ်းလွင်ႈၵၢၼ် ၸွမ်းၼင်ႇသႃႇသၼႃႇ ဢၼ်ၽႂ်မၼ်းမီးဝႆႉၼၼ်ႉ တီႈၸင်းၸႄႈတွၼ်ႈ ဢုထႆးထႃးၼီး ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၶႃႈၼေႃႈ ယဝ်ႉၵေႃႈ တေႃႈလဵဝ်တႄႉၵေႃႈ ပိူၼ်ႈၵေႃႈယင်းပႆႇ ပိူၼ်ႈၵေႃႈႁၢင်ႈႁႅၼ်းဝႆႉပၼ် ဢွင်ႈတီႈ ၵေႃႉပဵၼ်ပေႃႈပဵၼ်မႄႈလုၵ်ႈဢွၼ်ႇ ဢၼ်လူႉသုမ်းၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈတိုၵ်ႉၵူတ်ႇၸႅတ်ႈတူၺ်း DNA ဝႃႈ ပဵၼ်ၾႆးမႆႈၼႆႉ မၼ်းဢမ်ႇႁူႉဝႃႈပဵၼ်ၽႂ်ၶႃႈ ပီႈၼွင်ႉၶဝ်။ မၼ်းမွႆႈမူတ်းၵႂႃႇသဵင်ႈ ပိူၼ်ႈၵေႃႈတေဢဝ်ၵႂႃႇၵူတ်ႇၸႅတ်ႈတူၺ်းဝႃႈ ၵေႃႉၼႆႉပဵၼ်လုၵ်ႈလၢၼ်သူ ၸိူင်ႉၼၼ်ၸိူင်ႉၼႆ ၸဵမ်ၸိူင်ႉၼႆ တွင်ႈၵႂႃႇသိုပ်ႇၶိုင်ပွင်ႁဵတ်းသၢင်ႈၵႂႃႇထႅင်ႈ။ ယဝ်ႉၵေႃႈ ယင်းႁၢင်ႈႁႅၼ်းဝႆႉ ၽၢႆႇမေႃယႃ ၽၢႆႇပၢႆးၸႂ် ၽၢႆႇၸိတ်ႉတဝဵတ်ႈၶဝ်ၼၼ်ႉၼႆၶႃႈ လႆႈၶဝ်ႈလူင်းပိုၼ်ႉတီႈ တွၼ်ႈတႃႇတေလူလွမ်တူၺ်းထိုင် ယူတ်းယႃပၼ်ပၢႆးၸႂ် ၵေႃႉပဵၼ်ပေႃႈပဵၼ်မႄႈ လႄႈၵေႃႉဢၼ်တူၵ်းၸႂ်တိုၼ်ႇၽၢၼ်ႇ ဢၼ်ပဵၼ်ၽေးဢၼ်ၼႆႉၵႂႃႇယူႇၼႆၶႃႈ။ ၼႆႉၵေႃႈ မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၶၢဝ်ႇငၢဝ်းၶိုပ်ႈၼႃႈ တေမီးၸိူင်ႉႁိုဝ်ၼႆၵေႃႈ တေၶတ်းၸႂ်ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶဝ်ၶႃႈ။ သိုပ်ႇလိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၼႂ်းၵႄႈၵၢင်ၼႆႉၵွၼ်ႇၶႃႈၼေႃႈ။ ယိင်ႈမေႃၶဝ်ၼူၼ်းလၢတ်ႈၵႂႃႇၵေႃႈ သဵင်ပေႃးသၼ်ႇလူင်းဝႆႉၶႃႈၼႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇႁူႉတေႁဵတ်းၸိူင်ႉႁိုဝ် မၼ်းလၢတ်ႈၵႂၢမ်းပေႃးဢမ်ႇၶႂ်ႈလႆႈဢႃႈၶႃႈ ပီႈၼွင်ႉၶဝ်။ လွင်ႈတၢင်းၸိူဝ်းၼႆႉၼႆႉၼႃႈ မၼ်းၸဵပ်းမႆႈၸဵပ်းလူင်တႄႉၶႃႈ ပီႈၼွင်ႉၶဝ်။ လွင်ႈတၢင်းဢၼ်ၼႆႉၼႆႉ ပဵၼ်လွင်ႈလူႉသုမ်းယႂ်ႇလူင်တႄႉတႄႉၼႆၶႃႈၼေႃႈ။ ဢဝ်ၽဵင်းၵႂၢမ်းၼႆႉ မႃးၽၢၵ်ႇတွၼ်ႈတူၺ်းထိုင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ယုၵ်ႉၵုင်ႇယေႃးမုၼ် တွၼ်ႈတႃႇၶူးသွၼ် လႄႈ လုၵ်ႈႁဵၼ်းၸွမ်းၵၼ်ၼေႃႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉသေ ဢဝ်ၽဵင်းၵႂၢမ်းၽၢၵ်ႇထိုင်မေႃသွၼ်ၼႆၶႃႈ။ ၽၢၵ်ႇတွၼ်ႈတူၺ်းထိုင် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ယဝ်ႉၵေႃႈ သူင်ႇသင်ႇပၼ် ႁႂ်ႈၵႂႃႇႁွတ်ႈထိုင်တီႈလီ တီႈသုၵတိ တီႈၵတ်းယဵၼ်ၶႃႈၼေႃႈ။ ႁဝ်းၶႃႈၵေႃႈ ဝႆႉလွင်ႈမွင်ၸႂ်ၸွမ်းယူႇၶႃႈ။ ပီႈတိုၼ်းဝႃႈ လွၼ်ႉၵႅၼ်ႇၶိူဝ်းယဝ်ႉ ၵေႃႉဢၼ်ပိူင် သုင်သၼ်ႇၼႄပၼ် သဵၼ်ႈတၢင်းလုၵ်ႈဢွၼ်ႇ ပီႈၸွၼ်ယွင်ႈယေႃးၼမ်ႉၸႂ် ယိင်းႁၵ်ႉၶိူဝ်းယူႇ ႁၼ်ထိုင်ပုၼ်ႈမိူဝ်းၼႃႈ ယိင်းပဵၼ်ၵေႃႉသိမ်းပႅင်းၾိင်ႈငႄႈ ႁူဝ်ၸႂ်မေႃဝႆႉမိူၼ်ၼမ်ႉသႂ် ယုမ်ႉယဵၼ်ၵတ်း သဵင်ဝၢၼ်ႁူၵႂၢမ်းလၢတ်ႈၼၢင်းဢူမ်ဢွၼ်ႇ ပဵၼ်သႅင်လီမီးၵႃႈၶၼ် တႃႇၶိူဝ်းတႄႉယဝ်ႉ။ ပဵၼ်မေႃသွၼ်ႁၵ်ႉလုၵ်ႈႁဵၼ်းလႄႈ မေႃသင်ႇသွၼ်ႁႂ်ႈလုၵ်ႈႁဵၼ်းလၵ်းလႅမ်။ ပဵၼ်ႁိုဝ်ၵေႃႈယဝ်ႉ ယိင်းဢိူၺ်း ၶၢၼ်ႁႅင်းၸႂ် ၵၢၼ်လီပုၼ်ႈၸိူဝ်ႉၸၢတ်ႈၼႆႉ ဝႆႉၸႂ်ယၢဝ်းယၢဝ်းၵႂႃႇ။ မိူဝ်ႈလႆႈတုၵ်ႉယၢပ်ႇၵိၼ်ၵေႃႈ ၶႅၼ်းတေႃႈယဵၼ်ၵၼ်သေၶၢမ်ႇဢဝ် ယႃႇပၼ်သဵၼ်ႈတၢင်း ႁူင်းႁဵၼ်းဢွၼ်ႁၢမ်း ယႃႇပွႆႇၽႃႈဝၢင်းတႅတ်ႈ လုၵ်ႈႁဵၼ်းဢွၼ်ၼၢင်း ၵူဝ်ၶဝ်ပဵၼ်ၵူၼ်းဢၼ်လိုမ်းၸၢတ်ႈ ၼမ်ႉၸႂ်ယဵၼ် ၵွင်ႈလင်ယၢၼ်ၵႆ လိုမ်းၶိူဝ်းၸဝ်ႈၵဝ်ႇ ၵွပ်ႈၼၼ်လႄႈ ယွၼ်းထႅင်ႈႁႅင်းၸႂ် ႁွင်ႉၵႂၢမ်းတွၼ်ႈထိုင် မေႃသွၼ်ၵေႃႈ ယိင်းဢိူၺ်း သိုပ်ႇသၢႆၸႂ်ပၼ်လိၵ်ႈတႆးၵႂႃႇလူး။ ႁူဝ်ၸႂ်မေႃဝႆႉမိူၼ်ၼမ်ႉသႂ် ယုမ်ႉယဵၼ်ၵၼ် သဵင်ဝၢၼ်ႁူၵႂၢမ်းလၢတ်ႈၼၢင်းဢူမ်ဢွၼ်ႇ ပဵၼ်သႅင်လီမီးၵႃႈၶၼ် တႃႇၶိူဝ်းတႄႉယဝ်ႉ။ ပဵၼ်မေႃသွၼ်ႁၵ်ႉလုၵ်ႈႁဵၼ်းလႄႈ မေႃသင်ႇသွၼ်ႁႂ်ႈလုၵ်ႈႁဵၼ်းလၵ်းလႅမ်။ ပဵၼ်ႁိုဝ်ၵေႃႈယဝ်ႉ ယိင်းဢိူၺ်း ၶၢၼ်ႁႅင်းၸႂ် ၵၢၼ်လီပုၼ်ႈၸိူဝ်ႉၸၢတ်ႈၼႆႉ ဝႆႉၸႂ်ယၢဝ်းယၢဝ်းၵႂႃႇ။ မိူဝ်ႈလႆႈတုၵ်ႉယၢပ်ႇၵိၼ်ၵေႃႈ ၶႅၼ်းတေႃႈယဵၼ်ၵၼ်သေၶၢမ်ႇဢဝ် ယႃႇပၼ်သဵၼ်ႈတၢင်း ႁူင်းႁဵၼ်းဢွၼ်ႁၢမ်း ယႃႇပွႆႇၽႃႈဝၢင်းတႅတ်ႈ လုၵ်ႈႁဵၼ်းဢွၼ်ၼၢင်း ၵူဝ်ၶဝ်ပဵၼ်ၵူၼ်းဢၼ်လိုမ်းၸၢတ်ႈ ၼမ်ႉၸႂ်ယဵၼ် ၵွင်ႈလင်ယၢၼ်ၵႆ လိုမ်းၶိူဝ်းၸဝ်ႈၵဝ်ႇ ၵွပ်ႈၼၼ်လႄႈ ယွၼ်းထႅင်ႈႁႅင်းၸႂ် ႁွင်ႉၵႂၢမ်းတွၼ်ႈထိုင် မေႃသွၼ်ၵေႃႈ ယိင်းဢိူၺ်း သိုပ်ႇသၢႆၸႂ်ပၼ်လိၵ်ႈတႆးၵႂႃႇလူး။ မေႃသွၼ်ၵေႃႈ ယိင်းဢိူၺ်း သိုပ်ႇသၢႆၸႂ်ပၼ်လိၵ်ႈတႆးၵႂႃႇလူး။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶဝ် ပၼ်ၶေႃႈတၢင်းႁၼ်ထိုင်ၵၼ်ၶဝ်ႈမႃး ဢမ်ႇဝႃႈတေပဵၼ်တၢင်း တိၵ်ႉတွၵ်ႉ လႄႈ တၢင်းၾဵတ်ႉပုၵ်ႉၶႃႈၼေႃႈ။ ၵေႃႈယင်းဝႃႈ ႁူႉမွင်ၸႂ်ၸွမ်း ဢၼ်တီႈပဵၼ်ၽေးၵိုင်ႉၵၢင်ႉ ၸွမ်းလူၺ်ႈလႄႈ ၶူးပွၵ်ႈၵမ်းၼႆႉတႄႉတႄႉၶႃႈၼႆၶႃႈ။ ယိၼ်းၸူမ်းၶွပ်ႈၸႂ်မိူၼ်ၵၼ်ၶႃႈၼေႃႈ။ ၽႂ်ၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ် ဢၼ်ပဵၼ်လွင်ႈလီဢီးလူတႄႉတႄႉဝႃႈဝႃႈၼႆၼၼ်ႉၶႃႈ။ တေႃႈလဵဝ်ၼႆႉၼႆၵေႃႈ မီးလၢႆလၢႆၾၢႆႇ တိုၵ်ႉၶဝ်ႈတူၺ်းထိုင်ယူႇၼၼ်ႉၶႃႈၼႃႇၼေႃႈ ဝႃႈတေလႆႈလူလွမ်တူၺ်းထိုင်ၵၼ်ၸိူင်ႉႁိုဝ် လႆႈလူတ်းယႃပၼ်ၸိူင်ႉႁိုဝ် တွၼ်ႈတႃႇတေသူင်ႇၶၢပ်ႈတူဝ်မိူဝ်းပွၵ်ႈၶိုၼ်းတၢင်းႁိူၼ်းၼၼ်ႉ တႃႇလူဝ်ႇဢၼ်သဵင်ႈသၢႆၸႂ်ၼၼ်ႉၼႆၵေႃႈ ပိူၼ်ႈၵေႃႈဢမ်ႇဢဝ်ၵႃႈၶၼ်ဢီႈသင်မၼ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ တေႃႈလဵဝ်ယူႇၼႂ်းၶၵ်ႉတွၼ်ႈတီႈၵူတ်ႇၸႅတ်ႈတူၺ်း DNA ဝႃႈပဵၼ်လုၵ်ႈၽႂ်လၢင်းၽႂ်ၵၼ်ယူႇၼႆဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မႃးတူၺ်းထႅင်ႈၼႆၶႃႈ ပီႈၼွင်ႉၶဝ်ယူႇၸွမ်းၵၼ်တီႈၼႆႈၶႃႈၼေႃႈ ၼႂ်း สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ၸွမ်းၵၼ်တီႈၼႆႈၶႃႈ။ ပေႃးမႃးတူၺ်းငဝ်းလၢႆးၾိင်ႈၾႃႉရႃႇသီႇ ယၢမ်းၽွင်းတေႃႈလဵဝ်ၼၼ်ႉၼႆၸိုင် တေၸၢင်ႈႁဵတ်းႁႂ်ႈ လၢႆလၢႆပိုၼ်ႉတီႈ ယင်းတေမီးၾူၼ်တူၵ်းလူင်းမႃးယူႇ။ ၵူၺ်းၵႃႈ ယႃႇပေထၢမ်ဝႃႈ တူၵ်းမႃးလၢႆမွင်း တေတူၵ်းလၢႆမွင်း တေတူၵ်းမွၵ်ႈၵႃႈႁိုဝ် ယႃႇထၢမ်ၵဝ်ၶႃႈၼႃႇ။ ဢၼ်ၼႆႉၵေႃႈ ပႆႇႁူႉၸႅတ်ႈတေႃးတႃႇၼၼ်ႉၼင်ႇၵဝ်ႇၼႆၶႃႈၼေႃႈ။ ၵေႃႈ တူၼ်ႈတီး လႃႈသဵဝ်ႈၶႃႈ၊ ၵဵင်းတုင် လၢင်းၶိူဝ်း ၼမ်ႉၸၢင် မူႇၸေႊ တႃႈၶီႈလဵၵ်း မူႇၸေႊတႄႉ တေဢမ်ႇပႆႇမီးၾူၼ်ၶႃႈ မိူဝ်ႈၼႆႉ။ ၵဵင်းတုင်ၵေႃႈ မီးဢိတ်းဢွၼ်ႇၼႆၶႃႈၼေႃႈ၊ ၵေႃႈတေမီးတင်းတႃႈၶီႈလဵၵ်းထႅင်ႈ ၵေႃႈလူဝ်ႇၾၢင်ႉၵၼ်ဝႆႉ။ ၼမ်ႉသၢႆမိူဝ်ႈဝႃးၵေႃႈ ၶိုၼ်ႈထႅင်ႈ၊ ၾူၼ်တူၵ်းဢိတ်းဢွၼ်ႇၵေႃႈ ၼမ်ႉထူမ်ႈထႅင်ႈယဝ်ႉၼႆၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၶႃႈ။ ယဝ်ႉၵေႃႈ ပၼ်ႁႅင်းၸႂ် တွၼ်ႈတႃႇတေၽဵဝ်ႈၽဵဝ်ႈပတ်းပတ်း ႁိူၼ်းဢၼ်ၺႃးၼမ်ႉထူမ်ႈၼၼ်ႉၸွမ်းၶႃႈ။ ၼႆႉၵေႃႈ တၢင်းမိူင်းထႆး ပိူၼ်ႈယင်းၸွႆႈထႅမ်ၵၼ် ၼိုင်ႈလင်ၶႃးႁိူၼ်း ၼိုင်ႈဢိတ်းၼိုင်ႈဢီႈ။ တႄႉ ပေႃးပဵၼ်တၢင်းဝၢၼ်ႈႁဝ်းမိူင်းႁဝ်းတႄႉၵေႃႈ ယၢပ်ႇၶၢၼ်ၸႂ်တႄႉတႄႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ထႅင်ႈဢၼ်ၼိုင်ႈၼၼ်ႉၼႆၶႃႈၼေႃႈ ၵေႃႈတေမီး မႃးတူၺ်းထႅင်ႈၼႆၶႃႈ။ သိုၵ်းမၢၼ်ႈ တႄႇၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်းမိူင်း တႃႇပၢင်လိူၵ်ႈတင်ႈထႅင်ႈယဝ်ႉၶႃႈ ပီႈၼွင်ႉၶဝ်။ မိူဝ်ႈဝၼ်းထီႉ 1 လိူၼ် 12 2024 တီႈသိုဝ်ႇၶၢဝ်ႇ ဢေႇယႃႇဝတီႇ တႅမ်ႈဢွၵ်ႇဝႆႉဝႃႈ ယူႇတီႈၶွင်ႇသီႇသိုၵ်းမၢၼ်ႈသေ တေၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း။ ၽွင်းၵဵပ်းသဵၼ်ႈသၢႆမၢႆၼၼ်ႉၵေႃႈ ထၢမ်ပႃးလွင်ႈပိုၼ်းသုၼ်ႇတူဝ် ၽႃႇသႃႇၵိူဝ်းယမ် ၸွင်ႇမီးၵူၼ်းၼႂ်းႁိူၼ်း ၸိူဝ်းၵႂႃႇႁဵတ်းၵၢၼ်ၼွၵ်ႈမိူင်းႁိုဝ် ၸႃႉၵႂႃႇၸိူဝ်းၼၼ်ႉသေ ဢမ်ႇၵႃး ပၢႆထၢမ်ပႃးထႅင်ႈ ၶေႃႈမုၼ်းထႅင်ႈ မွၵ်ႈ 60 ၶေႃႈလိူဝ်ၵွၼ်ႇၼႆၶႃႈၼေႃႈ။ သိုဝ်ႇၶၢဝ်ႇဢၼ်ယူႇပႃႈတႂ်ႈၸုမ်းသိုၵ်းမၢၼ်ႈတႄႉၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ တေၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်းၵႂႃႇ တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 15 လိူၼ်ထူၼ်ႈ 10 ပီ 2024 ၼႆႉ တေၵဵပ်းၵႂႃႇတီႈဝဵင်းလူင်ၼေႇပျီႇတေႃႇ ၼႂ်းဝဵင်းလူင်တႃႈၵုင်ႈၵမ်ႈၽွင်ႈ၊ ဝဵင်းမေႃႇလမႅင်ႇ ၸႄႈမိူင်းမွၼ်း၊ ဝဵင်းသိတူၺ်ႇ တီႈၸႄႈမိူင်းရၶႅင်ႇ ဢၼ်တိုၵ်ႉယူႇတီႈပႃႈတႂ်ႈတပ်ႉၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ဝႆႉၼၼ်ႉၼႆၶႃႈ။ တင်းၸႄႈမိူင်းလႄႈတိူင်းၵေႃႈ တေၵဵပ်းၵႂႃႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈသဵၼ်ႈသၢႆမၢႆႁူဝ်ၼပ်ႉၵူၼ်းမိူင်းၼႆႉသေ ယူႇတီႈမိူင်းၶႄႇသေ သိုပ်ႇၸွမ်းထႅမ် ၽၢႆႇၵဵပ်းႁွမ်တွမ်ၸွႆႈၶေႃႈမုၼ်း လူၺ်ႈၸႂ်ႉတိုဝ်းပၢႆး IT ၵႂႃႇ ပႃးၸိူင်ႉၼင်ႇၼႆၶႃႈ။ မိူဝ်ႈၽွင်းလူင်ၽၢႆႇမိူင်းၶႄႇ မႃးႁွတ်ႈၽႅဝ်မိူင်းႁူမ်ႈတုမ် မိူဝ်ႈလိူၼ်ပူၼ်ႉၼႆႉၵေႃႈ လႆႈမွၵ်ႇလၢတ်ႈဝႆႉၸိူင်ႉၼႆၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၵၢၼ်တူင်ႉၼုင်မိူင်းႁူမ်ႈတုမ်မျၢၼ်ႇမႃႇ။ ၵမ်းၼႆႉမႃးတူၺ်းတၢင်းမိူင်းတႆးတီႈႁဝ်းၶႃႈ ဢိတ်းဢွၼ်ႇၼိုင်ႈၶႃႈ။ ၼမ်ႉထူမ်ႈတီႈဝဵင်းတူင်ႇလၢဝ်း မိူင်းၵိုင် ၶူဝ်လႄႈသဵၼ်ႈတၢင်းလူႉၵွႆလၢႆသဵၼ်ႈ။ မိူဝ်ႈဝၼ်းထီႉ 1 လိူၼ် 10 2024 တႄႇဢဝ်ယၢမ်းၵၢင်ၼႂ်ၸဝ်ႉ ၾူၼ်ႁႃယႂ်ႇ ႁႃလူင်တူၵ်းမႃး ဢမ်ႇထၢတ်ႇဢမ်ႇဝၢႆးသေလႄႈ ပဵၼ်လွင်ႈၼမ်ႉထူမ်ႈၼမ်ႉၼွင်း ၼႂ်းဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်း ၶူဝ်လႄႈသဵၼ်ႈတၢင်းလူႉၵွႆလၢႆသဵၼ်ႈ ဝူဝ်းၵႂၢႆးလွင်ႈလႆပႃးၵႂႃႇၼႂ်းၼမ်ႉ တိုၵ်းႁႆႈလွၵ်းၼႃးၵေႃႈ ၺႃးၼမ်ႉထူမ်ႈၵႂႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၼႂ်းတူင်ႇလၢဝ်းၼႆႉတႄႉၵေႃႈ ၵူၼ်းၼႂ်းပိုၼ်ႉတီႈလၢတ်ႈဝႆႉ ပႆႇတွၼ်ႉယၢမ်ႈၺႃးၼမ်ႉထူမ်ႈၼမ်ႉၼွင်းၸိူင်ႉၼႆ။ ယွၼ်ႉၼၼ်လႄႈ လုၵ်ႈဢဝ်လိၼ်ၵုၼ်ႇလႄႈ ၶူဝ်သႃးတေႃး ဢၼ်ပဵၼ်ၶူဝ်လမ်ႇလွင်ႈ တႃႇတေၵပ်းသိုပ်ႇမိူင်းတႆးပွတ်းႁွင်ႇလႄႈပွတ်းၸၢၼ်းၵေႃႈ လႆႈလူႉၵွႆၵႂႃႇသေ ဢမ်ႇၸၢင်ႈၵႂႃႇမႃးလႆႈၶႃႈ။ လိူဝ်သေၼၼ်ႉဢမ်ႇၵႃး ၶူဝ်တီႈၵျွင်းၼွင် ဢၼ်မီးႁိမ်းၵွင်းမူးၵၢင်ၼမ်ႉၵေႃႈ လူႉၵွႆ ၶူဝ်ၶူင်လၢဝ်းၵေႃႈ ၸတ်းတႅၵ်ႇဝႆႉလႄႈ ပဵၼ်ၽေးဢၼ်တရႄႇ တႃႇတေၶၢမ်ႈၵႂႃႇၶၢမ်ႈမႃးၼၼ်ႉယူႇ။ သဵၼ်ႈတၢင်းလူင် ဢၼ်မီးႁိမ်းဝၢၼ်ႈပၢင်လေႃႉ ဢိူင်ႇတူင်ႇလၢဝ်းၵေႃႈ ၺႃးၼမ်ႉလူၵ်ႈၵႂႃႇဝႆႉ ၵွႆဝႆႉၶႃႈ။ ၼႂ်းပွၵ်ႉၼိုင်ႈ ဢၼ်မီးပိုၼ်ႉတီႈတႅမ်ႇၼၼ်ႉ ဝူဝ်းၵႂၢႆးၵမ်ႈၽွင်ႈ လႆလွင်ႈၵႂႃႇၸွမ်းၼမ်ႉၼွင်း တူၼ်ႈၶဝ်ႈၼႂ်းၼႃးၵေႃႈ ၺႃးၼမ်ႉထူမ်ႈ လူမ်ႉပႅတ်ႈမူတ်းၶႃႈ။ ယွၼ်ႉပိူဝ်ႈဝႃႈ ၾူၼ်ႁႃယႂ်ႇႁႃလူင် တီႈၼႂ်းဝၢၼ်ႈတူင်ႇလၢဝ်းၼႆႉသေ လႅင်းၾူင်းၶႃႈ ၶၢတ်ႇဝႆႉသေ မီးလွင်ႈယၢပ်ႇၽိုတ်ႇ တႃႇတေၵပ်းသိုပ်ႇၸူးၵၼ်တႄႉတႄႉဝႃႈဝႃႈ။ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝ ဢၼ်ၼိုင်ႈ ဢဝ်မႃးၾၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ်ၶႃႈၼေႃႈ၊ ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ထႅင်ႈၵွၼ်ႇၶႃႈ ပီႈၼွင်ႉႁဝ်းၶဝ်။ ယုမ်ႇယူႇၵေႃႈ ဢမ်ႇၸၢင်ႈပဵၼ်သိူဝ်းယဝ်ႉ ၼႂ်းၸႂ်ဢွၼ်ႇပီႈ။ မိူဝ်ႈႁၼ်သူဢုပ်ႇလႃႇ လွင်ႈၶိူဝ်း ၵေႃႈႁၵ်ႉဝၼ်းၵဝ်ႇၵဝ်ႇ ထၢၼ်ႇၾႆးႁၵ်ႉၼႂ်းၸႂ်မႂ်း ၸၢႆးပဵၼ်လၢမ်းယႃႈ မိူၼ်လႅပ်ႈတေပႆသုတ်း ႁူႉယူႇလႄႈ သႂ်ႇၸႂ်မိူၵ်ႈလိူင်ႇႁႃႉ တၢင်းႁၵ်ႉဢွၼ်ႇမႂ်း မိူဝ်ႈပၼ်ၶေႃႈတွပ်ႇပီႈ ၼင်ႇႁၢင်ႈလႅပ်ႈသိူဝ်း မီးတၢင်းႁၵ်ႉမၢင်မႂ်ႇ ပိုၼ်ႁၢႆတၢင်းလင်မႂ်းၸိူဝ်းၼၼ်ႉ ၸၢႆးၵၼ်ၼႅတ်ႈမေႃ ၵမ်းၼႆႉမိူၼ်ဢမ်ႇႁူႉ ႁဵတ်းၸိူင်ႉၵူၼ်းလိုမ်းတူဝ်။ တီႈၶိုၵ်ႉပၼ်ႁၢဝ်ပႃးလူင်းတၢႆၼမ်ႉတိုၼ်ႇႁႃ ၸၢႆးယွၼ်းထၢမ်တူၺ်းၵွၼ်ႇ ၼၼ်ႉၵေႃႈၼႃႇ ဢၼ်ႁဵတ်းသဵၼ်ႈတၢင်းလတ်းၽႃႇလွႆၾႆးႁႃ ယိူင်းဢၢၼ်းဢွၼ်ႇမႂ်း ပၢႆးဝူၼ်ႉဢွၼ်ႇမႂ်း ၸၢႆး လမ်ဢမ်ႇၶိုၼ်း တိုၼ်းဢမ်ႇလၢမ်းႁူဝ်ၼႂ်းၸႂ်သူ။ သုၵ်ႉသဵပ်ႇၵေႃႈ ဢမ်ႇယႃႇႁႂ်ႈၶႅၼ်းယဝ်ႉ ႁွႆးၸဵပ်းဢွၼ်ႇပီႈ ပဵၼ်ႁိုဝ်ပဵၼ်တႃႇပၢၼ်ၸၢတ်ႈၵူၼ်း ထုၵ်ႇၺႃးၸေးၸေးမၼ်းၸင်ႇၶိုၼ်ႈ တေသိမ်းဝႆႉပဵၼ်ပိုၼ်း မုၼ်ၶၢဝ်းမိူဝ်းၼႃႈၵႂႃႇ ႁၵ်ႉလဵဝ်သိုပ်ႇမီး ၸၢင်ႈတႄႉတေသီဢဝ်။ ႁူႉယူႇလႄႈ သႂ်ႇၸႂ်မိူၵ်ႈလိူင်ႇႁႃႉ တၢင်းႁၵ်ႉဢွၼ်ႇမႂ်း မိူဝ်ႈပၼ်ၶွင်တေႃႇပီႈ ၼင်ႇႁၢင်ႈလႅပ်ႈသိူဝ်း မီးတၢင်းႁၵ်ႉမၼ်ႈမၼ်ႈ ပိုၼ်ႁၢႆတၢင်းလင်မႂ်းၸိူဝ်းၼၼ်ႉ ၸၢႆးၵႃႈၼႅတ်ႈမေႃ ၵမ်းၼႆႉမိူၼ်ဢမ်ႇႁူႉ ႁဵတ်းၸိူဝ်းၵူၼ်းလိုမ်းတူဝ်။ တီႈၶိုၵ်ႉပၼ်ႁႃ ဢဝ်ပႃးလူင်းတၢႆ ၼမ်ႉတိုၼ်ႇႁႃ ၸၢႆးယွၼ်းထၢမ်တူၺ်းၵွၼ်ႇ ဢမ်ႇၼၼ်ၵေႃႈၼႃႇ ဢၼ်ႁဵတ်းသဵၼ်ႈတၢင်းၼၼ်ႉ ၽႃႇလွႆၾႆးႁႃ ယိူင်းဢၢၼ်းဢွၼ်ႇမႂ်း ပၢႆးဝူၼ်ႉဢွၼ်ႇမႂ်း ၸၢႆးလမ်ဢမ်ႇ ဢမ်ႇလၢမ်းႁူႉလႆႈၸႂ်မႃး ၸၢႆးလမ်ဢမ်ႇ ဢမ်ႇလၢမ်းႁူႉလႆႈၸႂ်မႃး ၸၢႆးလမ်ဢမ်ႇ ၸၢႆးဢမ်ႇလမ်ၶိုတ်းပၢႆးဝူၼ်ႉသူ။ ၶႃႈ ပီႈၼွင်ႉၶဝ်ၶႃႈ ႁပ်ႉထွမ်ႇၸွမ်းၵၼ်တီႈၼႆႈ ႁူမ်ၸူမ်းႁပ်ႉတွၼ်ႈ မၢင်ၵေႃႉၵေႃႈ လၢတ်ႈဝႃႈ ယူႇတၢင်းထဵပ်ႈသတဵတ်ႇၶႃႈ ပႂ်ႉထွမ်ႇယူႇ လိၼ်ၵူၼ်ႇ တူၼ်ႈမႆႉႁၵ်းလူင်ႉ ၵူၼ်ႇတဵင်ဝႆႉလႄႈ လႅင်းၾူင်းၵေႃႈဢမ်ႇမီး ဢမ်ႇလႆႈတူၺ်းလၢႆဝၼ်း ၸဵမ်ၸိူဝ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်တီႈတူင်ႉ တၢင်ႇမွၵ်ႇလၢတ်ႈထိုင်ၵၼ်ၼႆၶႃႈ။ ပီႈၼွင်ႉၶဝ်ထွမ်ႇယူႇတီႈလႂ်တၢင်းလႂ်ၵေႃႈ တူင်ႉတၵ်ႉၵၼ်ၶဝ်ႈမႃး ၼႂ်းတွၼ်ႈၵၢၼ်ႁဝ်းၶႃႈ။ ပေႃးတေထွမ်ႇတၢင်းၾဵတ်ႉသ်ပုၵ်ႉၼၼ်ႉၵေႃႈ တိတ်းတၢမ်းဝႆႉတီႈ สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ မၼ်းၵေႃႈတေတိင်းတိင်းၶိုၼ်ႈမႃးၵမ်းလဵဝ် ပေႃးဝႃႈႁဝ်းၸတ်းလၢႆးၵၢၼ်မႃးၼႆၶႃႈၼေႃႈ။ ပီႈၼွင်ႉၶဝ် ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆးတႄႉၵေႃႈ ပဵၼ်မွၵ်ႈၶၢဝ်းယၢမ်း 10 ထိုင် 11 မူင်း ၶၢဝ်းယၢမ်းမိူင်းၸိုင်ႈထႆးၶႃႈ။ တၢင်ႇၶၢဝ်းယၢမ်းၵေႃႈ တေပဵၼ်ပီႈၼွင်ႉမူင်း ပီႈၼွင်ႉလႃးႁူႇ ပီႈၼွင်ႉဢႃးၶႃႇ ပီႈၼွင်ႉၵလဵင်ႇ ပီႈၼွင်ႉလီႇသူး ပီႈၼွင်ႉထႅင်ႈၼႆႉ ပီႈၼွင်ႉမဵၼ်ႇ ပီႈၼွင်ႉမဵၼ်ႇ ပီႈၼွင်ႉထႆး ပီႈၼွင်ႉတႆး မီးယူႇၸဵတ်းၸၢဝ်းၶိူဝ်းၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ။ တီႈၼႆႈ တေဢဝ်ၶၢဝ်းယၢမ်း 5 မူင်းၵၢင်ၼႂ် တေႃႇထိုင် 11 မူင်းၵၢင်ၶိုၼ်း ပၼ်ပိၼ်ႇပၢႆႇလႅၵ်ႈလၢႆႈၵၼ် ၸတ်းလၢႆးၵၢၼ်ၶႃႈ။ ပေႃးပဵၼ်ၽႃႇသႃႇၵႂၢမ်းတႆးၵေႃႈ တေပဵၼ် 10 ထိုင် 11 မူင်း ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ယိၼ်းၸူမ်းၶွပ်ႈၸႂ်ထိုင် တၢင်းၵိၼ်တၢင်းယမ်ႉ ဢၼ်ပီႈၼွင်ႉၶဝ် ၸွႆႈထႅမ်ပၼ်ၵၼ် သူင်ႇမႃးပၼ်ဢီးမူႇၶဝ်ၼၼ်ႉၸွမ်း ဢမ်ႇဝႃႈတေပဵၼ် ၵူၺ်တဵဝ်လုၺ်းသူၼ် ၵူၺ်တဵဝ်လွတ်ႇ ၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶဝ် ဢၼ်ယူႇတၢင်းသၼ်ၵမ်ႇၽႅင် သူင်ႇမႃးပၼ်ၼႆၶႃႈ။ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ တီႈပီႈသႅင်ၸိၼ်း မၼ်းပဵၼ်ၶဝ်ႈလိူင် ၶဝ်ႈၶဵဝ် ၸိူဝ်းၼႆႉၶႃႈၼေႃႈ ၵေႃႈၵႆႉသူင်ႇမႃးပၼ် ပေႃးဢမ်ႇသုတ်းဢမ်ႇသဵင်ႈၶႃႈၼေႃႈ ပေႃးဝႃႈဢမ်ႇတၼ်းလႆႈမႃးလၢတ်ႈၼႆၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းၸွမ်းယူႇၼၼ်ႉၶႃႈၼေႃႈ ၵေႃႈ မၢင်ပွၵ်ႈဢမ်ႇတူဝ်ႈတၼ်းၶႃႈၼႃႇ ၼႆႁုပ်ႈဢဝ်ဝႆႉၵမ်းလဵဝ်ႁဵတ်းၼႆၶႃႈၼႃႇၼေႃႈ။ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ မၢၵ်ႇတၢင်းၵိၼ်တၢင်းယမ်ႉ လၢႆလၢႆၵေႃႉ တီႈမႃးသူင်ႇပၼ်ၼႆၶႃႈ။ ယဝ်ႉၵေႃႈ ႁဵပ်းၽၢၼ်းၶႃႈၼေႃႈ ဢဝ်မႃးပၼ် ႁဵပ်းတေႃႇႁွႆး ပီႈၼွင်ႉၶဝ် တၢင်းမိူင်းငၢႆး ပီႈၸၢႆးၼွင်ႉ သူင်ႇမႃးပၼ်ၼႆၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်။ ၶႂ်ႈၵိၼ်သင်ၵေႃႈ ပီႈၼွင်ႉၶဝ် ဢၼ်ထွမ်ႇၼၼ်ႉၼႆၵေႃႈ ယူႇၶႄႇတီႈ ဢီးလူဢီးမူႇၶဝ်ၼၼ်ႉ လႆႈသူင်ႇမႃးပၼ်ၶႃႈ။ ဢီးမူႇၶဝ်ၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်တႄႉတႄႉၼၼ်ႉၶႃႈၼႃႇၼႆ။ ဢေႃႈၶႃႈ တေႃႈလဵဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ လွင်ႈတၢင်းၵိၼ်တၢင်းယမ်ႉၸွမ်း။ ၽၵ်းယိူဝ်ႈၼၢင်းၶဵဝ်ၵေႃႈ ၵႃႈၶၼ်ၶိုၼ်ႈၼႅၼ်ႈ ၵႃႈၶၼ်ၵႃႈၼႅၼ်ႈၶႃႈ ၵႃႈၶၼ်မၼ်းၶိုၼ်ႈ ပုင်ႈၶိုၼ်ႈသုင်ၼႅၼ်ႈၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီလႆႈ တူၺ်းဝႃႈ ႁဝ်းထုၵ်ႇလီလႆႈႁဵတ်းၵိၼ်တၢင်းၵိၼ်ၸိူင်ႉႁိုဝ် ၼင်ႇႁိုဝ်တၢင်းၵိၼ်မၼ်းတေ ပေႃးဢမ်ႇၵႃႈၶၼ်မိူၼ်ၼင်ႇႁဝ်း ႁဝ်းၶႂ်ႈၵိၼ်ၼၼ်ႉၼႃႇ မၢင်ပွၵ်ႈမႃးၶႂ်ႈၵိၼ်ဢၼ်ၼၼ်ႉ မၼ်းမီးတီႈႁိုဝ်ၼႆၼႆၶႃႈ။ ၵူၺ်းၵႃႈ မၢင်ပွၵ်ႈမႃးလႄႈ မႃးၵေႃႈ ယႃႇႁိုဝ် ယႃႇမွႆႈ ဢၼ်လႂ်ၶႂ်ႈၵိၼ်ၵေႃႈ သိုဝ်ႉၵိၼ်ႁေ ဢၼ်ဝၢင်းၵေႃႈတေမီးယူႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်တေမေႃ ၸႅၵ်ႇမႅင်ႇပၼ်ငိုၼ်းၸၢႆႇ ဢၼ်တီႈႁဝ်းၶႃႈမီးဝႆႉၼၼ်ႉသေ ၶိုင်ပွင်ႁႂ်ႈသၢင်ႈၵႂႃႇ ၵူႈၵေႃႉၵူႈၵူၼ်း ႁႂ်ႈတဵမ်ထူၼ်ႈၵၼ်ယူႇၶႃႈ။ မိူဝ်ႈဝႃးၼႆႉ ၽူႈလႂ်ၽႂ်တိူဝ်ႉထီႇၵၼ်ၽွင်ႈ လၢတ်ႈၼႄမူႇၶဝ်ၼူၼ်းဢီႇၼူၼ်း ၵေႃႈယိၼ်းၸူမ်းၸွမ်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ပဵၼ်မိူဝ်ႈဝႃးၼႆႉ ပဵၼ်ဝၼ်းဢၼ်တီႈ ဢီႈသင်ၵေႃႈလူဝ်ႇတူၺ်းၶႃႈၼႃႇ ႁူဝ်ႁုပ်ႈၵၢၼ် ႁူဝ်ႁုပ်ႈလိူၼ်ၵေႃႈလူဝ်ႇသူင်ႇၶႃႈၼေႃႈ ၶၢဝ်ႇၵေႃႈလူဝ်ႇတႅမ်ႈ တူၺ်းလွင်ႈၶမ်းၶၢႆၶမ်းပွမ်ၵေႃႈလူဝ်ႇတူၺ်းဝႃႈ မၼ်းၵႂႃႇထိုင်လႂ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈလူဝ်ႇ ၶိုၼ်းၵိုင်ႉၵၢင်ႉမႃးပဵၼ် မိူဝ်ႈ 12 မူင်းတေၵိၼ် 12 မူင်းၵိၼ်ၶဝ်ႈယူႇၼၼ်ႉၵေႃႈ ႁဝ်းမႃးပဵၼ်ၽေးၵိုင်ႉၵၢင်ႉ ၸွမ်းသဵၼ်ႈတၢင်းဝိၽႃႇဝတီႇ လုၵ်ႈဢွၼ်ႇႁူင်းႁဵၼ်းၵႂႃႇဢႅဝ်ႇလႄႇလဵပ်ႈႁဵၼ်းတူၺ်းၼႆ ႁဝ်းဝႃႈၼႆ ပဵၼ်လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉ ႁဝ်းဝႃႈၼႆ ထႅင်ႈၸႂ်ၼႆႉ ဢမ်ႇလီသေဢိတ်း မိူဝ်ႈဝႃးၼႆႉၶႃႈၼႃႇ။ ၼၼ်ႉဢေႃႈၶႃႈ ၵေႃႈတိတ်းတၢမ်းတူၺ်းယူႇ။ ယဝ်ႉၵေႃႈ မိူင်းႁဝ်းၶႃႈၵေႃႈ ပဵၼ်ၽေးယႂ်ႇလူင်ၶႃႈၼေႃႈ။ မိူၼ်ၼင်ႇတၢင်းဝဵင်းၼမ်ႉၶမ်းတႃႈလဵဝ်ၼၼ်ႉၼႆၵေႃႈ မီးၵူၼ်းၵႂႃႇယဵပ်ႇၺႃးၸၢၵ်ႇမၢၵ်ႇ ပဵၼ်ၵူၼ်းၸၢႆးၼႃႇ မီးဢႃႇယုမွၵ်ႈ ပွၵ်ႈ 40 ပီၶႃႈ။ ၸိုဝ်ႈသင်တႄႉၵေႃႈ ဢမ်ႇပႆႇႁူႉလႆႈၼၼ်ႉၶႃႈ ၵႂႃႇယဵပ်ႇၺႃးသေၼၼ်ႉၶႃႈၼႃႇၼေႃႈ ပဵၼ်လွင်ႈယႂ်ႇလူင် ဢဝ်ၵႂႃႇယူတ်းယႃဝႆႉတီႈႁူင်းယႃဝဵင်းၼမ်ႉၶမ်းၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵႂႃႇမႃးပႆၸိူင်ႉႁိုဝ်ၵေႃႈ ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ ပီႈၼွင်ႉၶဝ်ၼၼ်ႉၶႃႈၼေႃႈ။ ၵေႃႈမႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ သိုပ်ႇလိုဝ်ႈႁႂ်ႈလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ၵွၼ်ႇၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၼႆႉ ပဵၼ်ၽဵင်းၵႂၢမ်း ပႆႇမိုတ်ႈၵေႃႈၶႂ်ႈယွၼ်းႁၵ်ႉ ဢၼ်ယွၼ်းၵၼ်ၶဝ်ႈမႃး သိုပ်ႇထွမ်ႇၶႃႈ။ ဢမ်ႇပႆႇယၢမ်ႈႁူႉၸၵ်းမိုတ်ႈၵၼ် ၵိုင်ႇၵၢင်ႇႁူပ်ႉၺႃးၵမ်ႈပေႃးဢွၼ်တၢင်း လိူၵ်ႈလိူၵ်ႈလႆႈထူပ်းၵၼ် မိူဝ်ႈပီႈလႆႈတူၺ်းႁၼ် သၢဝ်ႁၢင်ႈလဝ်ႈၼၢင်းႁၢင်ႈလီဢွၼ်ႇသူႇ ပႆႇပႃးယုမ်ႇပေႃးႁၢင်ႈလဵဝ် ၶိင်ႇမိူဝ်ႈၸၢႆးပီႈလႆႈမႃးႁူပ်ႉၺႃးတေႃႇသူၼႃႇ။ သၢႆတႃသွင်သဵၼ်ႈတုမ်ႉတိူဝ်ႉၵၼ် ၽွင်းယၢမ်းၼွင်ႉၶိုၼ်းတူၺ်းယၢၵ်ႈဝၢႆႇမႃး ႁူဝ်ၸႂ်ၵေႃႈတူင်ႉယွၼ်း သဵင်လင်ၵႄႇဢူၵ်းယဝ်ႉ ဢဝ်ပီႈမဝ်တၢင်းႁၢင်ႈလီဢွၼ်ႇသူႇ ဢိူဝ်ႈ ဢၼ်ၼၢင်းၼွင်ႉယုမ်ႇၼႄၼၼ်ႉ ထုၵ်ႇတႃၸၢႆးပီႈလႄႈ မီးတၢင်းသိူဝ်းၼႃႇဢိူဝ်ႈၼႃႇ။ ၵူၺ်းၵႃႈဝႃႈ ယၢမ်းလဵဝ်ၼႆႉ ယင်းပႆႇႁူႉၸၵ်းမိုတ်ႈၵိုဝ်းၵၼ် ယွၼ်ႉပိူဝ်ႈၼႆ သိူဝ်းယူႇၵေႃႈ ၸႂ်ဢမ်ႇၼိမ်ၵေႃႈ ပႃးပဵၼ်ၵမ် ၶႂ်ႈလၢတ်ႈႁႂ်ႈၼၢင်းၼွင်ႉႁူႉထိုင်ယူႇလွင်ႈ ၵိၼ်ၵၼ်ၼႂ်းၸႂ် သင်ပဵၼ်လႆႈၶႂ်ႈယွၼ်းႁၵ်ႉသူ တွၼ်ႈပူၼ်ႉလွင်ႈတၢင်းမိုတ်ႈၵိုဝ်းၵႂႃႇ ဢိူဝ်ႈ ၵၢင်ၸႂ်သူၼၢင်းၼွင်ႉ တေလၢတ်ႈဝႃႈၸိူင်ႉႁိုဝ် လွမ်လၵ်းမွင်းယိၼ်းၵႂၢမ်းၶေႃႈတွပ်ႇသူ ၸွင်ႇတေႁၵ်ႉလႆႈၵူၼ်းမိူၼ်ပီႈ ၸွင်ႇတေၽွမ်ႉလႆႈၶႂ်ႈယွၼ်းတၢင်းႁၵ်ႉဢွၼ်ႇသူၼႃႇ။ ဢမ်ႇပႆႇယၢမ်ႈႁူႉၸၵ်းမိုတ်ႈၵၼ် ၵိုင်ႇၵၢင်ႇႁူပ်ႉၺႃးၵမ်ႈပေႃးဢွၼ်တၢင်း လိူၵ်ႈလိူၵ်ႈလႆႈထူပ်းၵၼ် မိူဝ်ႈပီႈလႆႈတူၺ်းႁၼ် သၢဝ်ႁၢင်ႈလဝ်ႈၼၢင်းႁၢင်ႈလီဢွၼ်ႇသူႇ ပႆႇပႃးယုမ်ႇပေႃးႁၢင်ႈလဵဝ် ၶိင်ႇမိူဝ်ႈၸၢႆးပီႈလႆႈမႃးႁူပ်ႉၺႃးတေႃႇသူၼႃႇ။ သၢႆတႃသွင်သဵၼ်ႈတုမ်ႉတိူဝ်ႉၵၼ် ၽွင်းယၢမ်းၼွင်ႉၶိုၼ်းတူၺ်းယၢၵ်ႈဝၢႆႇမႃး ႁူဝ်ၸႂ်ၵေႃႈတူင်ႉယွၼ်း သဵင်လင်ၵႄႇဢူၵ်းယဝ်ႉ ဢဝ်ပီႈမဝ်တၢင်းႁၢင်ႈလီဢွၼ်ႇသူႇ ဢိူဝ်ႈ ဢၼ်ၼၢင်းၼွင်ႉယုမ်ႇၼႄၼၼ်ႉ ထုၵ်ႇတႃၸၢႆးပီႈလႄႈ မီးတၢင်းသိူဝ်းၼႃႇဢိူဝ်ႈၼႃႇ။ ၵူၺ်းၵႃႈဝႃႈ ယၢမ်းလဵဝ်ၼႆႉ ယင်းပႆႇႁူႉၸၵ်းမိုတ်ႈၵိုဝ်းၵၼ် ယွၼ်ႉပိူဝ်ႈၼႆ သိူဝ်းယူႇၵေႃႈ ၸႂ်ဢမ်ႇၼိမ်ၵေႃႈ ပႃးပဵၼ်ၵမ် ၶႂ်ႈလၢတ်ႈႁႂ်ႈၼၢင်းၼွင်ႉႁူႉထိုင်ယူႇလွင်ႈ ၵိၼ်ၵၼ်ၼႂ်းၸႂ် သင်ပဵၼ်လႆႈၶႂ်ႈယွၼ်းႁၵ်ႉသူ တွၼ်ႈ ပူၼ်ႉလွင်ႈတၢင်းမိုတ်ႈၵိုဝ်းၵႂႃႇ ၵၢင်ၸႂ်သူၼၢင်းၼွင်ႉ တေလၢတ်ႈဝႃႈၸိူင်ႉႁိုဝ် လွမ်လၵ်းမွင်းငိၼ်းၵႂၢမ်းၶေႃႈတွပ်ႇသူ ၸွင်ႇတေႁၵ်ႉလႆႈၵူၼ်းမိူၼ်ပီႈ ၸွင်ႇတေၽွမ်ႉလႆႈၶႂ်ႈယွၼ်းတၢင်းႁၵ်ႉၵွၼ်ႇသူၼၢင်း။ ပႆႇမိုတ်ႈၵေႃႈ ၶႂ်ႈယွၼ်းႁၵ်ႉၶႃႈ ၼိုင်ႈၽဵင်းၵႂၢမ်းၶႃႈ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး ဢဝ်မႃးၽၢၵ်ႇတွၼ်ႈ ထုၵ်ႇထိုင်ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ ပီႈၼွင်ႉၶဝ်ၶႃႈ။ ထွမ်ႇယူႇတီႈလႂ်တၢင်းလႂ် တွင်ႈတၵ်ႉၸွမ်းၵၼ်လႆႈ ၸွမ်းၶႃႈ မေႃၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢေးသေ ပီႈၼွင်ႉၶဝ် တေႃႇထိုင်ၶၢဝ်းယၢမ်း 11 မူင်း ၵူႈဝၼ်းဝၼ်းၶႃႈ 10 ထိုင် 11 မူင်း ၵူႈဝၼ်းဝၼ်း ယူႇပဵၼ်ဢူၺ်းၵေႃႉဢေးသေ ၸွမ်းၵၼ်တီႈၼႆႈၶႃႈၼႃႈ ပီႈၼွင်ႉၶဝ်ၶႃႈ။ ၵေႃႈမႃးၽၢၵ်ႇတွၼ်ႈ ထုၵ်ႇထိုင် ၵူႈၵေႃႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼၼ်ႉၶႃႈၼႃႈၼေႃႈ။ ပေႃးထွမ်ႇယူႇတီႈလႂ် တီႈၸမ်တီႈၵႆၵေႃႈ တွင်ႈတၵ်ႉမွၵ်ႇလၢတ်ႈထိုင်ၵၼ်လႆႈၼႆၶႃႈ။ ထွမ်ႇဝႆႉတၢင်းလႂ်ၽွင်ႈ ထွမ်ႇမႃးပီယၢဝ်းၶၢဝ်းႁိုင်ယဝ်ႉႁႃႉ ၸဵမ်ၸိူင်ႉၼၼ်ၶႃႈ။ ၵမ်းၼႆႉ မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် တွၼ်ႈတႃႇၵူၼ်းဢၼ်တေဢွၵ်ႇၶၢဝ်းတၢင်း သဵၼ်ႈတၢင်းသၢႆတၢင်းၵၼ် ၸွမ်းၼႆၶႃႈ။ သဵၼ်ႈတၢင်းၵဵင်းမႂ်ႇ ၵဵင်းႁၢႆး ၸူဝ်ႈၵႃႈ ဝဵင်းပႃႇပဝ်ႈ ၼမ်ႉထူမ်ႈၸွမ်းသဵၼ်ႈတၢင်းသၢႆတၢင်းၶႃႈ။ လူတ်ႉလဵၵ်ႉ ၵႂႃႇမႃးယၢပ်ႇၽိုတ်ႇဢိတ်းဢွၼ်ႇၼိုင်ႈၵေႃႈ ထုၵ်ႇလီလႆႈငိူင်ႉဝႄႈသဵၼ်ႈတၢင်းၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ တေမီးၾူၼ်တူၵ်းမႃးတၢင်းၶိုၼ်းသေ ႁဵတ်းႁႂ်ႈၼမ်ႉမႃးတီႈဢၢင်ႇမႄႈသၢင်ၶဝ်ႈၼႆၶႃႈ လႆၶဝ်ႈထူမ်ႈမႃးတၢင်းဝၢၼ်ႈမႄႈႁၢင်ႉတမ်ႇၼိူဝ် ပွၵ်ႉ 12 ဝၢၼ်ႈပႃႇငိဝ်ႉ မူႇ 1 ဝၢၼ်ႈသၢႆးမုၼ်း မူႇ 13 ဢိူင်ႇပႃႇငိဝ်ႉ ဝဵင်းပႃႇပဝ်ႈ ၸႄႈတွၼ်ႈၵဵင်းႁၢႆး သဵၼ်ႈတၢင်းလူင် 118 သဵၼ်ႈတၢင်းၵဵင်းမႂ်ႇ ၵဵင်းႁၢႆး ၸူဝ်ႈၵႃႈၼႃႈပူတ်ႇပႃႇငိဝ်ႉၼႆၶႃႈ ၼမ်ႉသုင်ၶိုၼ်ႈၼမ်ၼႆၶႃႈ။ ယဝ်ႉၵေႃႈ လူတ်ႉလဵၵ်ႉၵေႃႈ တေယၢပ်ႇဢိတ်းဢွၼ်ႇၼိုင်ႈ ပဵၼ်ၶၢဝ်းတၢင်းသဵၼ်ႈ မွၵ်ႈ 300 ၵီႇလူဝ်ႇမီႇတႃႇၼႆၼႆၶႃႈၼေႃႈ။ 300 မီႇတႃႇၼႆၶႃႈ ပီႈၼွင်ႉၶဝ် 300 ၵီႇလူဝ်ႇ ဢမ်ႇၸႂ်ႈၶႃႈ ယွၼ်းၼွမ်းၶႃႈ။ ၵေႃႈ ပေႃးဝႃႈ လူတ်ႉလဵၵ်ႉတေၵႂႃႇတၢင်းၼၼ်ႉၼႆၵေႃႈ ႁႂ်ႈၵႂႃႇတၢင်းသဵၼ်ႈတၢင်းသၼ် ဝၢၼ်ႈသၼ် တၢင်းသၼ်တေႃႇ ပႃႇသၵ်း သူပ်းလီၼႆၶႃႈ ဢွၵ်ႇရွင်ႉၵူႈၵႂႃႇၼႆၶႃႈ ပီႈၼွင်ႉၶဝ် မၼ်းၵေႃႈတေငၢႆႈငၢမ်း ၼင်ႇႁိုဝ်ပေႃးတေဢမ်ႇၺႃးၼမ်ႉထူမ်ႈၼမ်ႉၼွင်းၼၼ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ၽေး လႄႈ ၵိုင်ႇၵၢင်ႇဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ယင်းၽၢၵ်ႇၾၢင်ႉဝႆႉပၼ် တေႃႇထိုင်ဝၼ်းထီႉ 3 ၶႃႈဢေႃႈ ပီႈၼွင်ႉၶဝ်။ ၾူၼ်လူမ်းလူမ်း တေၽတ်ႉပဝ်ႇမႃး တေတူၵ်းမႃးႁၢဝ်ႈႁႅင်း လၢႆလၢႆပိုၼ်ႉတီႈ တေမီးၼမ်ႉထူမ်ႈၼမ်ႉၼွင်းၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ပီႈၼွင်ႉၶဝ် ၼင်ႇႁိုဝ်ပေႃးတေႁၢင်ႈႁႅၼ်းၵၼ်လႆႈၶိုတ်းတၼ်းၼၼ်ႉၶႃႈၼႃႇၼေႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ယိင်းႁၢင်ႈလီၶႃႈ ထွမ်ႇယူႇၵူႈဝၼ်းၶႃႈ ယုမ်ႉၼုမ်ႇလၢဝ်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ၵူႈၵေႃႉ တီႈတွင်ႈတၵ်ႉၵၼ် ၶဝ်ႈမႃးၼႂ်းတွၼ်ႈၵၢၼ်ၼေႃႈၶႃႈ။ တေလႆႈဝႃႈ ပွတ်းၼိူဝ်ၼႆႉ ပိုၼ်ႉတီႈသီလႅင်ၵမ်းလဵဝ် ၾူၼ်တေတူၵ်းမႃးႁၢဝ်ႈႁႅင်းၼႆၼႆၶႃႈၼႃႇ။ ၽၢၵ်ႇၾၢင်ႉၵၼ်ဝႆႉၸွမ်းၼႆၶႃႈ ပီႈၼွင်ႉၶဝ် ၶတ်းၸႂ်သႂ်ႇႁႅင်းပၼ် ၵူႈၵေႃႉၵူႈၵူၼ်းယူႇၼႆၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းၸမ်မူတ်းသဵင်ႈၶႃႈ တေလႆႈယွၼ်းၽၢတ်ႇယၢၼ် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇၶႃႈၼႃႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းပီႈၼွင်ႉႁဝ်းၶဝ်ထႅင်ႈ ယွၼ်းသူးပၼ်ၶႃႈ ႁႂ်ႈမီးသမႃႇထိတင်ႈမၼ်ႈၼႆၶႃႈၼေႃႈ။ ၼႃႈၵၢၼ်ၵေႃႈ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ၊ ႁဵတ်းၵၢၼ်သင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ၼႆၶႃႈ။ ၵႃႉၶၢႆၵေႃႈ ႁႂ်ႈမၢၵ်ႈမီးလီပဵၼ်၊ ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃးၵေႃႈ ယႃႇပေႁႂ်ႈလူႉသုမ်းၶႃႈ၊ ႁႂ်ႈမၢၵ်ႇၶဝ်ႈတေႃႇၼမ်ႉမၢၵ်ႈၵိုၼ်းပုင်ႇ ႁႂ်ႈၵႃႉဢွင်ႇၶႆႈမၢၼ်ၵၼ် ၵူႈၵေႃႉၵူႈၵူၼ်းလႄႈ ယွၼ်းသူးသူင်ႇထိုင်ပီႈၼွင်ႉၶဝ်ၵူႈၵေႃႉယူႇၶႃႈ။ ၶွပ်ႈၸႂ်ထိုင်ၵူႈၵေႃႉ တီႈၶဝ်ႈမႃးပၼ်ႁႅင်းမႃးထွမ်ႇ ၼႂ်းတွၼ်ႈၵၢၼ်ႁဝ်းၶႃႈသေ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်ၶႃႈဢေႃႈ။ ဢေႃႈၶႃႈ မႃး လူပ်ႉလိုၼ်းၵၼ် တင်းၽဵင်းၵႂၢမ်းၵၼ်သေ ที่ได้กรุณามาเป็นประธาน